ၵတ်းယဵၼ်ၼၼ်ႉ မိူၼ်ၼၼ်ၼေႃႈ။ ၸင်ႇဝႃႈ မၢႆၼိုင်ႈ လူဝ်ႇမီးသင်ႇဝေႇၵၺၢၼ်ႇ၊ မၢႆသွင် လူဝ်ႇမီးၵမ်ႇမသၵ်ႉၵတၺၢၼ်ႇ၊ မၢႆသၢမ် သၸ်ႉၸႃႇၼုလေႃးမိၵၺၢၼ်ႇ ဝႃႈ လူဝ်ႇမီးၺၢၼ်ႇဢၼ်ႁူႉသၸ်ႉၸႃႇ၊ လူဝ်ႇမီးၺၢၼ်ႇႁူႉသၸ်ႉၸႃႇ ဝႃႈၼၼ်။ မၼ်းယဝ်ႉတီႈသၸ်ႉၸႃႇသီႇပႃးၼၼ်ႉၼႃႇ။ ၼႂ်းလေႃးၵလူင်ၼႆႉၼႆႉ မၼ်းယဝ်ႉတီႈ တုၵ်ႉၶသၸ်ႉၸႃႇ၊ သမုတယသၸ်ႉၸႃႇ၊ မၵ်ႉၵသၸ်ႉၸႃႇ၊ ၼိရေႃးထသၸ်ႉၸႃႇ၊ တေလႆႈႁူႉသၸ်ႉၸႃႇသီႇဢၼ်ၼႆႉ။ ယၢင်ႇဝႃႈ ဢၼ်ႁဝ်းယူႇမႃးၼႂ်းသမ်ႇသရႃႇၼႆႉၼႆႉ ႁဝ်းဢမ်ႇႁူႉၸၵ်းသၸ်ႉၸႃႇသီႇဢၼ်၊ ႁဝ်းၵေႃႈႁူႉ ယူႇမႃးၼႂ်းသၸ်ႉၸႃႇသွင်ဢၼ်ၵူၺ်းဢႃႈ။ ယူႇမႃးၼႂ်းတုၵ်ႉၶသၸ်ႉၸႃႇႁေ သမုတယသၸ်ႉၸႃႇ ႁဝ်းၵေႃႈယဝ်ႉမႃးၼႂ်းသွင်ဢၼ်ၼႆႉၵူၺ်းၼေႃႈ။ တုၵ်ႉၶသၸ်ႉၸႃႇ ႁဝ်းၶၢမ်ႇတုၵ်ႉၶၼႂ်းသမ်ႇသရႃႇၼႆႉ တၢႆၵိူတ်ႇ တၢႆၵိူတ်ႇမႃးႁေ ၼေႃႈ။ သမုတယသၸ်ႉၸႃႇၵေႃႈ ပဵၼ်ၸႂ်တၼ်ႇႁႃႇ လေႃးၽႁေ လေႃးၽမႃးတၢင်းတႃႁေ တၢင်းႁူႁေ တၢင်းၶူႈၼင်ႁေ တၢင်းသူပ်းႁေ တၢင်းတူဝ်ႁေ၊ တေႃးသၵေႃႈမိူၼ်ၼၼ် မႃးတၢင်းတႃႁေ တၢင်းႁူႁေ တၢင်းၶူႈၼင် တၢင်းသူပ်း တၢင်းတူဝ် တၢင်းၸႂ်။ ႁဝ်းၵေႃႈယဝ်ႉတီႈသၸ်ႉၸႃႇသွင်ဢၼ်ၼႆႉၵူၺ်းၼႃႇ၊ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ႁဝ်းယဝ်ႉၸွမ်းသၸ်ႉၸႃႇသွင်ဢၼ်ၼႆႉၵူၺ်း။ မၵ်ႉၵသၸ်ႉၸႃႇၼႆႉ ဢၼ်ႁၼ်သၽေႃးပဵၼ်ပဵၼ်လူႉလူႉၼႆႉ တေဢဝ်သမ်ႇမႃႇတိတ်ႉထိၵႂႃႇ ၸိူင်ႉၼႆ ႁၼ်သၽေႃးပဵၼ်လူႉ သႂ်ႇၸႂ်မၢၼ်ႇမႅၼ်ႈၼႆႉ ႁၼ်တူဝ်ၶၼ်ႇထႃႇပဵၼ်ပဵၼ်လူႉလူႉ ပဵၼ်မၵ်ႉၵသၸ်ႉၸႃႇၼႆႉ ႁဝ်းဢမ်ႇၺႃးမႃး ၼေႃႈ။ ၽြႃးပူၼ်ႉၵႂႃႇ လၢႆသူလၢႆပႃးၵေႃႈ ႁဝ်းဢမ်ႇၺႃးမႃး သၸ်ႉၸႃႇ မၵ်ႉၵသၸ်ႉၸႃႇၼႆႉ ႁဝ်းဢမ်ႇလႆႈႁဵတ်းမႃး၊ ႁဝ်းၵေႃႈၶၢမ်ႇၵိုတ်းၵူႈၼႂ်းသမ်ႇသရႃႇ တေႃႇထိုင်ဝၼ်းမိူဝ်ႈၼႆႉၼႆႉ တိုၵ်ႉလႆႈထဝ်ႈတိၵ်းတိၵ်းၼႆႉ၊ ဢမ်ႇၶႂ်ႈထဝ်ႈၵေႃႈလႆႈထဝ်ႈ ဢမ်ႇၶႂ်ႈတၢႆၵေႃႈ ဢမ်ႇၶႂ်ႈၸဵပ်းၵေႃႈတေလႆႈၸဵပ်း ဢမ်ႇၶႂ်ႈတၢႆၵေႃႈတေလႆႈတၢႆယူႇၼႆႉ ၵႂႃႇၼႂ်းသမုတယသၸ်ႉၸႃႇလူင်ၼႆႉ။ ၵွပ်ႈသင်ႁဝ်းဢမ်ႇမီးမၵ်ႉၵသၸ်ႉၸႃႇ၊ ႁဵတ်းသင်ႁဝ်းဢမ်ႇႁူႉမၵ်ႉၵသၸ်ႉၸႃႇၼႆ ႁဝ်းဢမ်ႇၶႃႈၸႃႉ၊ ႁဝ်းၵုမ်ႇႁဵတ်းၵၢၼ်လမ်ၶီႇၼိူဝ်ၵွင်းလင်ၸၢင်ႉႁေ ႁဝ်းဢမ်ႇၶၢမ်ႇၽၢတ်ႇၵွင်းလင်ၸၢင်ႉႁဝ်းၼၼ်ႉၼႃႇ။ မဵဝ်းတြႃးၼႆႉ မၼ်းတေမႃးၸူးႁဝ်း ဢမ်ႇၸႂ်ႈလႄႈ၊ ပေႃးဢမ်ႇမူႇၸႃႇမၼ်း ၸွင်ႇတေမႃးၸူးႁဝ်းႁိုဝ်။ ၼႆႉႁဝ်းလူဝ်ႇပွင်ႇၸႂ်ဢႃႈ။ ဢေႃႈ ႁဝ်းလူဝ်ႇမူႇၸႃႇ တြႃးၼႆႉ ပေႃးႁဝ်းမူႇၸႃႇ မၼ်းၸင်ႇတေမႃးၸူးႁဝ်း လႄႈမီးမၵ်ႉၵသၸ်ႉၸႃႇၼႃႇ ႁဝ်းတေလႆႈမႃးၶဝ်ႈပၢင်တြႃး။ ႁဝ်းမႃးၶဝ်ႈပၢင်တြႃးၼၼ်ႉၵေႃႈ ပေႃးဢမ်ႇမီးသြႃႇသမႃးမႃး ႁဝ်းၵေႃႈႁဵတ်းဢဝ် ႁင်းၶေႃႁင်းၵူၺ်းႁဝ်း မၼ်းဢမ်ႇလႆႈ။ ၽြႃးပဵၼ်ၸဝ်ႈသင်ႇလၢတ်ႈဝႃႈ 1972 ပွၵ်ႈၼႆႉ ၽြႃးပဵၼ်ၸဝ်ႈသင်ႇ တေႁဵတ်းၵၢၼ်တြႃးၼႆႉ လူဝ်ႇလႆႈႁႃသြႃႇသမႃးလီဢိူဝ်ႈၼႃႇ။ ၽြႃးပဵၼ်ၸဝ်ႈသင်ႇၸိူင်ႉၼႆဢိူဝ်ႈ။ ၼႂ်းတြႃးမၼ်းၸဝ်ႈႁေႃးမႃး ၼႂ်းၵႃႈ 45 ဝႃႇၼႆႉ မၼ်းၸဝ်ႈသင်ႇၼႆႉ ႁႃသြႃႇၼႆႉ ပဵၼ်ပိူင်လူင်မၼ်းဝႃႈ။ သြႃႇဢၼ်မေႃၼႄပၼ်တြႃး ၼႄပၼ်သၽေႃး မၵ်ႉၵသၸ်ႉၸႃႇ ၼႄပၼ်ႁႂ်ႈပေႃးႁၼ်ပဵၼ်လူႉထၢင်ႇထၢင်ႇၸႅင်ႈၸႅင်ႈၼႆႉ ၽြႃးပဵၼ်ၸဝ်ႈၸီႉသင်ႇမႃးႁႂ်ႈႁႃ ၸီႉသင်ႇႁႂ်ႈ 1972 ပွၵ်ႈ ႁႃသြႃႇလီၼႃႇဝႃႈ။ ပေႃးဢမ်ႇၺႃးသြႃႇလီၼႆ ႁဵတ်းၵၢၼ်တြႃးဝႃႈၼၼ် မၼ်းထိုင်လႆႈတိုဝ်ႉတၢင်းမၼ်းၼႃႇ ၸၢင်ႈၽိတ်းၸၢင်ႈပိူင်ႈတၢင်းဢႃႈ။ ၵႂႃႇႁဵတ်းဢဝ်ႁင်းၶေႃႁင်းၵူၺ်းဝႃႈၼၼ်ၵေႃႈ မၼ်းမႅၼ်ႈႁွႆႈမႅၼ်ႈတၢင်းမၼ်းၵေႃႈ ၸၢင်ႈပႅၵ်ႇပႅၵ်ႇပိူင်ႈပိူင်ႈႁေၵေႃႈ ၵႂႃႇႁၼ်ၼမိၵ်ႈလူင် ႁၼ်ၽြႃးမိၼ် ယႁၼ်းတႃႇမိၼ် ႁၼ်ၽီလူင်ဝႃႈ ႁၼ်ပူႇၽိူၵ်ႇၽူဝ်းသူႇတေႃႇဝႃႈ သင်ၸိူင်ႉ ၵႂႃႇယုမ်ႇၸိူင်ႉၼၼ်ဝႆႉၵေႃႈ ပိူင်ႈတၢင်းမၼ်းၼႃႇ။ ၶဝ်ႈၵႂႃႇသမထႁေၵေႃႈ ပိူင်ႈတၢင်းမၼ်းၼႆၵေႃႈ ပဵၼ်ၵူၼ်းယွင်ႇၵူၼ်းမႃႈၵႂႃႇႁေ ၶႂ်ႈဝႃႈႁင်းဝႃႈဝီႈလူင်ၵႂႃႇႁေၵေႃႈ ဢၼ်ၼၼ်ႉၵေႃႈ ၽိတ်းၽိတ်းပိူင်ႈပိူင်ႈဢႃႈ။ တႄႉဝႃႈ ႁႂ်ႈႁႃသြႃႇသမႃးလီဢႃႈ။ တႃႇတေလႆႈမၵ်ႉၵသၸ်ႉၸႃႇ ၼႆၼၼ်ႉ ၼႆႉ ပေႃးလႆႈမၵ်ႉၵသၸ်ႉၸႃႇၵေႃႈ ႁူႉႁၼ် တြႃးသီႇမၵ်ႉသီႇၽူဝ်ႇၵႂႃႇၼႆၵေႃႈ မၼ်းၵေႃႈ ၼိရေႃးထသၸ်ႉၸႃႇ မၼ်းၵေႃႈလႆႈယဝ်ႉၼႃႇ။ ၽွင်းမိူဝ်ႈႁဝ်းတိုၵ်ႉၶတ်းၸႂ်မၵ်ႉၵသၸ်ႉၸႃႇၼၼ်ႉၵေႃႈ ႁဝ်းႁၼ်သၽေႃးပဵၼ်လူႉၼႆၵေႃႈ လေႃးၽ တေႃးသ မေႃးႁ ၸိူဝ်းၼႆႉ ၽွင်းမိူဝ်ႈႁဝ်းယၢၵ်ႈတူၺ်းၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉယူႇၼၼ်ႉၼႆၵေႃႈ ပဵၼ်ၸႂ်ၺၢၼ်ႇၼႆ ၸႂ်ႁဝ်းၸူမ်းၸူမ်း ႁၼ်ပဵၼ်လူႉသၢၼ်းၽိၼ်း ၸွတ်ႇၸွတ်ႇ ၸွတ်ႇၸွတ်ႇသဵၼ်ႈသဵၼ်ႈ သၢၼ်းသၢၼ်းသိၼ်းသိၼ်းလူင်းၵႂႃႇ တင်းတူဝ်တင်းၶိင်း ၸႂ်ႁဝ်းၵေႃႈ ၼိမ်ၸွမ်းသၽေႃး ရုပ်ႈတြႃးလူႉလႅဝ်လႅၵ်ႈလၢႆႈ ဝေႇတၼႃႇတြႃးလူႉလႅဝ်လႅၵ်ႈလၢႆႈ ၸႂ်ဢွၼ်ႇႁဝ်းလူႉလႅဝ်လႅၵ်ႈလၢႆႈ သၽေႃးတြႃးလူႉလႅဝ်လႅၵ်ႈလၢႆႈ ႁဝ်းႁၼ်ယူႇၸိူင်ႉၼၼ် သတိပထၢၼ်ႇသီႇပႃး ႁၼ်သၽေႃးပဵၼ်လူႉၵႂႃႇ ပေႃးၼၼ်ၼႆၵေႃႈ ၸႂ်ႁဝ်းၵေႃႈၵတ်းယဵၼ် ဢၼ်ၼၼ်ႉၵေႃႈ ႁဝ်းပဵၼ် ၶၼိၵၼိပ်ႉပၢၼ်ႇၼၼ်ႉၼႃႇ ၼေႃႈ။ ၸႂ်ႁဝ်းၵတ်းယဵၼ်ၵႂႃႇ ၼိုင်ႈၵႅပ်ႉၼိုင်ႈၵမ်း လုၵ်ႉတီႈၶၼိၵၼိပ်ႉပၢၼ်ႇၼၼ်ႉ မၼ်းၸင်ႇလႆႈၶဝ်ႈၸူး သၼ်ႇတတိၼိပ်ႉပၢၼ်ႇ ထႃႇဝရၼိပ်ႉပၢၼ်ႇ မၼ်းၸင်ႇလႆႈၶဝ်ႈၸူးလႃႈ။ ဢႃႇ ၸႂ်ႈႁႃႉ မၵ်ႉၵသၸ်ႉၸႃႇၼႆႉ ႁႂ်ႈပေႃးႁူႉပေႃးႁၼ်ၼၼ်ႉၼႃႇ ႁဝ်းယွၼ်းသူးဢဝ်ၼႆႉ မၼ်းဢမ်ႇလႆႈၼႃႇ။ ယွၼ်းသူးႁႂ်ႈၵဝ်ၶႃႈမီးၺၢၼ်ႇ မၵ်ႉၵသၸ်ႉၸႃႇသေၵမ်းၶႃႈၼႆႉ မၼ်းဢမ်ႇလႆႈ လူဝ်ႇလႆႈၽႃႇဝယ တေလႆႈၽႄႈတိူၼ်းဢဝ်။ ပုတ်ႉထၽႃႇသႃႇႁဝ်းၼႆႉ ဢၼ်ႁဝ်းယွၼ်းသူးဢမ်ႇလႆႈၼႆႉၼႆႉ ဢၼ်ႁဝ်းယွၼ်းသူးၼိပ်ႉပၢၼ်ႇၼႆႉ မၼ်းဢမ်ႇလႆႈ။ မၼ်းပဵၼ်ဢုပၼိတ်ႉသယ လွင်ႈတၢင်းဢၼ်ၵႆမၼ်းၼႆႉတႄႉၵေႃႈ မၼ်းတေသူင်ႇပၼ်ႁဝ်းဢႃႈ။ ယၢမ်းတေႃႈလဵဝ် ႁဝ်းမႃးၺႃးၵိူတ်ႇပဵၼ်ၵူၼ်းမႃး မႃးၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ မႃးၺႃးၵၢပ်ႈပၢၼ်ဝိပသ်သၼႃႇ ႁိူင်းဝိမုတ်ႉတိယုၵၼႆႉၼႆႉ ဢုပၼိတ်ႉသယ ဢၼ်ႁဝ်းလႆႈယွၼ်းသူးမႃးဝႃႈ ႁႂ်ႈလႆႈႁူႉႁၼ်မၵ်ႉတြႃး ၽူဝ်ႇတြႃးၼႆႉ ဢၼ်ၼႆႉယဝ်ႉ ၵၢမ်ႇဢၼ်ၼႆႉ သူင်ႇမႃးပၼ်ႁဝ်း ၵမ်ႇမသၵတႃႇၺၢၼ်ႇ ၵမ်ႇမသၵတႃႇ သမ်ႇမႃႇတိတ်ႉထိ ၵၢမ်ႇဝႃႈ ႁွင်းဝၼ်းလင်ႁဝ်း သူင်ႇပၼ်ႁဝ်း ႁွတ်ႈမႃးထိုင်တီႈ ပၢၼ်ပဵၼ်ၵူၼ်းၼႆႉ ဢွၵ်ႇၸႂ်သူၼ်းပၼ်ႁဝ်း ႁႂ်ႈႁဝ်းလႆႈမႃးထိုင်ႁွတ်ႈတီႈ ဢၼ်ၶႂ်ႈႁဵတ်းၵၢၼ်တြႃး ထၢတ်ႈႁဝ်းမိူၼ်ၵၼ် ႁဝ်းမႃးၶူၼ်ႉလေႃးၵၼ်ၼႆႉ ဢၼ်ၼႆႉမၼ်းမႃးၵုမ်းပၼ်ႁဝ်း ပဵၼ်ဢုပၼိတ်ႉသယ ၸိူင်ႉၼႆ ၵုမ်းပၼ်ႁဝ်းလႆႈယူႇ။ ႁဝ်းယွၼ်းသူး ၶႂ်ႈလႆႈမၵ်ႉလႆႈၽူဝ်ႇၼႆႉ ႁႂ်ႈမၼ်းလႆႈၵႂႃႇၵမ်းသိုဝ်ႈတႄႉ မၼ်းဢမ်ႇလႆႈ။ တႃႇတေလႆႈၼၼ်ႉ တေလႆႈၽႄႈတိူၼ်းၺၢၼ်ႇမၼ်းၼႃႇ မၵ်ႉၵသဵတ်ႈၸႃႇ ၼၼ်ႉ တေလႆႈဝႆႉ သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ လႄႈ ၶတ်းၸႂ်တူဝ်ၽႂ်တူဝ်မၼ်း ၶတ်းၸႂ်ယၵ်ႉတူၺ်း ၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉ တေလႆႈႁူႉၸိူင်ႉၼႆ မၼ်းၸင်ႇတေၸၢင်ႈလႆႈ။ ပုတ်ႉထၽႃႇသႃႇၼႆႉ ဢၼ်ႁဝ်းယွၼ်းသူးဢဝ်ဝႃႈ ဢၼ်ႁဝ်းႁဵတ်းမႃး ဝူတ်ႈဝဵၼ်းၸိူဝ်းၼၼ်ႉ ႁႂ်ႈမၼ်းႁၢႆၼႆ ဢၼ်ၼႆႉ မၼ်းဢမ်ႇႁၢႆလႆႈ။ ယွၼ်းသူးဢမ်ႇလႆႈၼႆ ပဵၼ်ဢၼ်ၼႆႉ။ ယွၼ်းသူးႁႂ်ႈဝူတ်ႈဝဵၼ်းႁဝ်းႁၢႆ ဢၼ်ႁဝ်းလႆႈႁဵတ်းမိူၵ်ႈမႃးၸိူဝ်းၼၼ်ႉ ႁႂ်ႈမၼ်းႁၢႆၵႂႃႇၼႆ မၼ်းႁၢႆ။ ပေႃးဢမ်ႇဢဝ်တူဝ်ၶၼ်ႇထႃႇသၢႆႈတႅၼ်း ပေႃးဢမ်ႇဢဝ်ၺၢၼ်ႇသၢႆႈတႅၼ်းၼႆ မၼ်းဢမ်ႇႁၢႆလႆႈ။ သမ်ႉယွၼ်းသူးဢဝ်ၼိပ်ႉပၢၼ်ႇၼႆၵေႃႈ မၼ်းဢမ်ႇလႆႈ။ မၼ်းတေသူင်ႇမႃးပၼ်ႁိမ်းႁွမ်းၼၼ်ႉၼေႃႈ။ ၵူၺ်းၵႃႈ ဢုပၼိတ်ႉသယ လွင်ႈတၢင်းၵႆမၼ်း မၼ်းတေသူင်ႇမႃးပၼ်လႆႈ။ ၵူၺ်းၵႃႈ တူဝ်ၸဝ်ႈၵဝ်ႇ တူဝ်လႆႈၶတ်းၸႂ်ႁေလႄႈ ၽႄႈတိူၼ်းၺၢၼ်ႇ ႁၼ်ပဵၼ်လူႉ ႁူႉၸႅင်ႈႁႅင်ႈ ယွတ်ႈမူတ်းယဵၼ်ယဝ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းၸင်ႇတေလႆႈဢႃႈ။ ၵူၺ်းၵႃႈ ပေႃးႁဵတ်းၵၢမ်ႇသေၸိူဝ်ႉသေမဵဝ်းႁေ ယွၼ်းသူးဝူတ်ႈဝဵၼ်းၼႆလႄႈ သမ်ႉလႆႈဢႃႈၼႆႉ။ ယွၼ်းသူးႁႂ်ႈလႆႈပဵၼ်ဝူတ်ႈပဵၼ်ဝဵၼ်း လႆႈဢႃႈ။ ႁဝ်းလူႇမွၵ်ႇဢၼ်ၼိုင်ႈလူး ႁႂ်ႈၵဝ်ၶႂ်ႈလႆႈပဵၼ်ၼၢင်းၽီ ပဵၼ်ဢိူဝ်ႈ ၼႃႇ။ ႁဝ်းလူႇၶဝ်ႈသွမ်းၽၵ်းသွမ်း ႁႂ်ႈၵဝ်လႆႈမူတ်းၸမ်ပူၺ်မိူင်းၽီၼႆ ယွၼ်းသူးမဵဝ်းၼႆႉ သမ်ႉလႆႈဢႃႈ။ ပုတ်ႉထၽႃႇသႃႇၼႆႉ လွင်ႈလူၺ်ႈၵမ်ႇမသၵတႃႇ သမ်ႇမႃႇတိတ်ႉထိၼႆႉၼႃႇ ၵမ်ႇမသၵတႃႇၺၢၼ်ႇၼႆႉ ယွၼ်းသူးၸိူင်ႉၼႆလႆႈလႆႈဢႃႈ။ တူၺ်းမိူၼ်ၸိူင်ႉၼၢင်း မႃႇလႃႇပႃႇရီႇၼၼ်ႉလႄႈ ၼေႃႈ မၼ်းၼၢင်းယူႇတီႈမိူင်းၽီၵေႃႈ တိုၵ်ႉပိတ်းမွၵ်ႇႁေၵေႃႈ ၽဝၽီမၼ်းသဵင်ႈႁေၵေႃႈ လူင်းမႃးတေသၼ်ႇထေႇမိူင်းၵူၼ်း မႃးပဵၼ်ၼၢင်းယိင်း။ လႆႈမႃးဢႃႇယု 16 တေၼႃႈႁေႃတေႃႇႁိူၼ်း မီးလုၵ်ႈသီႇၵေႃႉ။ ၵူၺ်းၵႃႈ မၼ်းၼၢင်းဢမ်ႇတွင်းၸၢတ်ႈၵွၼ်ႇဝၼ်းလင်မၼ်းၼေႃႈ ပဵၼ်ၵူၼ်းတွင်းၸၢတ်ႈ မၼ်းပဵၼ်ၼၢင်းၽီမႃးဝႃႈ။ မၼ်းၵေႃႈလူင်းမႃးတီႈမိူင်းၵူၼ်း မၼ်းၵေႃႈၸႂ်ၸပ်းၶိုၼ်းမိူင်းၽီမၼ်းၼႆၵေႃႈ ၶႂ်ႈမိူဝ်းၸူးတီႈၶုၼ်ၽီမႃႇလႃႇပႃႇရီႇၼႆ ၼေႃႈ။ မၼ်းၼၢင်း မႃးႁဵတ်းၵၢၼ်ဝေႇယႃႇဝိၸ်ႉၸသင်ႇၶႃႇၶဝ်ၼႃႇ တူမ်ႈၶဝ်ႈသွမ်းၽၵ်းသွမ်းႁေလဵင်ႉလူ မၼ်းၼၢင်းယွၼ်းသူးႁၢင်ႈ ဢေႃႈ ႁႂ်ႈၵဝ်လႆႈၶိုၼ်းႁွတ်ႈၽႅဝ်တီႈ ၽူဝ်ၵဝ်ၶုၼ်ၽီမႃႇလႃႇပႃႇရီႇသေၵမ်း ၵဝ်ႁၵ်ႉမၼ်းၼႃႇၼႆ ႁဵတ်းၵၢၼ်ၵုသူဝ်ႇႁေလႄႈ ယွၼ်းသူးဢၼ်ၼႆႉ ထိုင်တီႈမၼ်းၼၢင်း ၵိုင်ႉၵၢင်ႉၶိုၵ်ႉၶၵ်ႉတၢႆၵႂႃႇ ၼႆၵေႃႈ ၶိုၼ်းၽႅဝ်မိူဝ်းၶိုၼ်းတီႈၶုၼ်ၽီမၼ်း တိုၵ်ႉမီးယူႇၼႂ်းသူၼ်မွၵ်ႇၼၼ်ႉၼႃႇ။ ယွၼ်းသူးဢဝ် ၸိူင်ႉၼႆလႆႈလႆႈဢႃႈ။ ယွၼ်းသူးၼိပ်ႉပၢၼ်ႇလႆႈဢမ်ႇလႆႈ၊ ယွၼ်းသူးႁႂ်ႈဝူတ်ႈဝဵၼ်းႁၢႆလႆႈဢမ်ႇလႆႈ။ ဢဝ်ၸွမ်း ၵမ်ႇမသၵတႃႇၺၢၼ်ႇၼႆႉဝႃႈ ၼေႃႈ။ ယွၼ်းသူး ၸဵပ်းၸႂ်ႁေလႄႈ ယွၼ်းသူး ႁႂ်ႈၵဝ်လႆႈႁဵတ်းၼႆႁဵတ်းၼႆ တီႈမၼ်းၼႆ ၼႆၵေႃႈပဵၼ်လႆႈဢိူဝ်ႈ။ ၼေႃႈ ၼႆၵေႃႈပဵၼ်လႆႈဢႃႈ။ ယွၼ်းသူးဢဝ်ဝူတ်ႈဝဵၼ်းၼႆလႆႈဢႃႈ ၼေႃႈ။ မိူၼ်ၸိူင်ႉဝႃႈ မေးၼွႆႉမေးလူင် တီႈၼႂ်းထမ်ႇမပတၼၼ်ႉ ၼေႃႈ၊ မေးၼွႆႉၼႆႉ ၸမ်တေၸပ်းသၼ်ႇထေႇမႃး မေးလူင်မႃးဢွႆႇယႃႈ တၢႆပႅတ်ႈ တၢႆပႅတ်ႈၵေႃႈ မေးဢွၼ်ႇၼႆႉ ဢမ်ႇႁၢၼ်ႉၸႂ်ၵေႃႈ ၸၢတ်ႈၼႃႈမႃး ႁႂ်ႈၵဝ်ပေႉမႃး ႁႂ်ႈၵဝ်လႆႈပဵၼ် ႁႂ်ႈၵဝ်ပေႉမႃးၼႆ ၶဝ်ၼႆႉ တၢႆၵႂႃႇၼႂ်းသၼ်လွႆၶိုၼ်းဢပၢႆး ၵေႃႈပဵၼ်မေးလူင်ၼႆႉ တၢႆၵႂႃႇပဵၼ် ၵႆႇမႅဝ်းမႃးၵိၼ်ပႅတ်ႈ ႁဵတ်းၼႆၵေႃႈၼႃႇ။ ၵေႃႈမႆႈတၢႆၵႂႃႇပဵၼ် တိုင်ၵၢင်ယီႈၽၢၼ်းၼႆၵေႃႈ ၵေႃႉဢၼ်ပဵၼ်မေးၼွႆႉၼႆႉၵေႃႈ ပဵၼ်ၽီလူးၵိၼ်ပႅတ်ႈၼႆ ၸိူင်ႉၼႆ ယွၼ်းသူးႁႂ်ႈလႆႈပေႉပုၼ်ႈၵၼ် ၸိူင်ႉၼႆ ဢၵုသူဝ်ႇၸိူင်ႉၼႆၵေႃႈ သမ်ႉႁဵတ်းၵေႃႈ မၼ်းၵေႃႈယွၼ်းသူးလႆႈဢႃႈၼႆ။ ၼႆႉပဵၼ်ၵမ်ႇမသၵတႃႇလႄႈၼေႃႈ။ ၸင်ႇဝႃႈ လူဝ်ႇလႆႈမီးသင်ႇဝေႇၵၺၢၼ်ႇ၊ လူဝ်ႇလႆႈမီးၵမ်ႇမသၵတႃႇၺၢၼ်ႇ၊ လူဝ်ႇလႆႈမီး သၸ်ႉၸႃႇၼုလေႃးမိၵၺၢၼ်ႇ။ သၸ်ႉၸႃႇၼုလေႃးမိၵၺၢၼ်ႇၼႆႉတႄႉ တေလႆႈႁၼ်သၽေႃးပဵၼ်လူႉ ႁူႉၸႅင်ႈႁႅင်ႈ ယွတ်ႈမူတ်းယဵၼ် တီႈတူဝ်ၶၼ်ႇထႃႇႁဝ်းၼႆႉဢႃႈ။ တႃႇတေႁူႉႁၼ်ၸိူင်ႉၼၼ်ၼႆၵေႃႈ ႁဝ်းတေလႆႈဢိင်ပိုင်ႈ သြႃႇသမႃးလီ၊ သြႃႇသမႃးဢၼ်မေႃၸီႉၸမ်ႈ ၼႄပၼ်ဝႃႈ လွင်ႈၼႆႉပဵၼ်ယုၵ်ႈတြႃး၊ ၼႆႉပဵၼ်ၼၢမ်ႇတြႃး၊ ၼႆႉပဵၼ်ၶၼ်ႇထႃႇ ဢႃႇယတၼထၢတ်ႈ၊ ၼႆႉပဵၼ်သၽေႃးပဵၼ်လူႉ၊ ပဵၼ်လူႉၼႆႉ ပိူၼ်ႈႁွင်ႉၸိူင်ႉၼႆ၊ ယုၵ်ႈတြႃးပဵၼ်ၼႆ ၼၢမ်ႇတြႃးပဵၼ်ၼႆၼႃႇ။ ဢၼ်ၼႆႉမၼ်းပဵၼ်ပိုၼ်ႉထၢၼ်မၼ်း တႃႇတေလႆႈ သဵတ်ႈၸႃႇၼုလေႃးမိၵၺၢၼ်ႇၼၼ်ႉၼေႃႈ။ ၼႆႉ ပေႃးထိုင်ဝၼ်းမၼ်းမႃး ႁဝ်းတေလႆႈႁဵတ်းႁိုဝ် သပ်းလႅင်းၼႄၵၼ် လွင်ႈလူၺ်ႈၺၢၼ်ႇတြႃး ၼႆၵေႃႈ ၸဝ်ႈတေၶိုၼ်းသပ်းလႅင်းၼႄပၼ်ၵႂႃႇယူႇ။ သင်တေႃႇၸိူင်ႉႁိုဝ်ၵေႃႈ တေၶိုၼ်းသပ်းလႅင်းပၼ် ၽူႈၶဝ်ႈတြႃးၶဝ် ယေႃးၵီႇၶဝ်ၵႂႃႇ။ မိူဝ်ႈၼႆႉတႄႉ ႁဝ်းၶႂ်ႈဝႃႈ ပေႃးၶႂ်ႈပဵၼ်ပုတ်ႉထၽႃႇသႃႇ သဵတ်ႈသဵတ်ႈ ဢၼ်ဝႃႈၼၼ်ႉ တေလႆႈမီးသင်ႇဝေႇၵၺၢၼ်ႇ။ မၢႆၼိုင်ႈ တေလႆႈမီးသင်ႇဝေႇၵၺၢၼ်ႇ၊ မၢႆသွင် တေလႆႈမီးၵမ်ႇမသၵတၺၢၼ်ႇ၊ မၢႆသၢမ် တေလႆႈမီးသဵတ်ႈၸႃႇၼုလေႃးမိၵၺၢၼ်ႇ၊ သဵတ်ႈၸႃႇၼုလေႃးမိၵၺၢၼ်ႇ။ ပေႃးမီးၺၢၼ်ႇသၢမ်ဢၼ်ၼႆႉတႄႉ လႆႈဝႃႈၶဝ်ႈပဵၼ်ပုတ်ႉထၽႃႇသႃႇ သဵတ်ႈသဵတ်ႈယဝ်ႉၼေႃႈ။ ပေႃးဢမ်ႇပႆႇမီးၺၢၼ်ႇသၢမ်ဢၼ်ၼႆႉတႄႉ မၼ်းတိုၵ်ႉၶဝ်ႈပဵၼ်ပုတ်ႉထၽႃႇသႃႇၵေႃႈ တိုၵ်ႉပဵၼ်ၸိုဝ်ႈသဵင်မၼ်းၵူၺ်း၊ ပဵၼ်ၼႂ်းမၢတ်ႈပုင်ႇတိၼ်ႇႁဝ်းၵူၺ်း၊ ပဵၼ်ၼႂ်းၶႅပ်းမၢႆၽၢင်ႁဝ်းၵူၺ်း၊ ၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼႆႉ မၼ်းပႆႇပဵၼ်လႆႈ ပုတ်ႉထၽႃႇသႃႇ သဵတ်ႈသဵတ်ႈ။ တႃႇတေပဵၼ်ပုတ်ႉထၽႃႇသႃႇ သဵတ်ႈၼႆႉ တေလႆႈမီးသင်ႇဝေႇၵၺၢၼ်ႇ၊ ၵမ်ႇမသၵတၺၢၼ်ႇ၊ တေလႆႈမီးသဵတ်ႈၸႃႇၼုလေႃးမိၵၺၢၼ်ႇ။ ပိူင်လူင်မၼ်းတႄႉ သဵတ်ႈၸႃႇၼုလေႃးမိၵၺၢၼ်ႇၼႆႉ ၺၢၼ်ႇႁၼ်ပဵၼ်လူႉ ႁူႉၸႅင်ႈႁႅင်းယွတ်ႈမူတ်းယဵၼ်ဢၼ်ၼႆႉ ပေႃးႁဝ်းႁၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းယဝ်ႉၼႆ ၼႆႉၶဝ်ႈပဵၼ်ၸၼ်ႉဢရိယႃႇလႄႈ ၶဝ်ႈပဵၼ်ပုတ်ႉထၽႃႇသႃႇ သဵတ်ႈသဵတ်ႈယဝ်ႉ။ မၼ်းၽႅၵ်ႇပိူင်ႈဢဝ် တၢႆၵႂႃႇၸၢတ်ႈၼႃႈၵေႃႈ မၼ်းတိုၼ်းပဵၼ်ပုတ်ႉထၽႃႇသႃႇ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇယဝ်ႉၼႆ ၸင်ႇဝႃႈ မိူဝ်ႈၼႆႉ လႆႈမႃးသပ်းလႅင်းၼႄပၼ် ယေႃးၵီႇႁဝ်းၶဝ် ၶဝ်ႈပၢင်တြႃး ႁႂ်ႈလႆႈပဵၼ်ဢဵၼ်ႁႅင်းတြႃးၼေႃႈ။ ၶတ်းၸႂ်ဝူၼ်ႉ ယႃႇပေႁႂ်ႈလႆႈပဵၼ်ၵႃမိူၵ်ႈ ၶၢဝ်းယၢမ်းဢၼ်မီးၼၼ်ႉ ႁႂ်ႈလႆႈဝႆႉပဵၼ်ၶၢဝ်းယၢမ်းမီးၵႃႈၶၼ် ယႃႇပေၵမ်းၵမ်း ၵႂႃႇၶိုၼ်ႈၶီႇယူႇၼိူဝ်ၵွင်းလင်ၸၢင်ႉၼဝ်ႈလူင်ၼၼ်ႉၼေႃႈ။ ၼႆႉႁႂ်ႈလႆႈပွင်ႇၸႂ် သိုပ်ႇၶတ်းၸႂ်ၵၢၼ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃးတြႃးထူး တြႃးမျၢတ်ႈ တြႃးၸဵတ်း တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။